မၢင်ၸိူဝ်းသမ်ႉ မိူၼ်ၼင်ႇတဝ်ႈထၢတ်ႇ တၢင်းၼွၵ်ႈမၼ်းတႄႉၵတ်း တၢင်းၼႂ်းၸိုင်မႆႈဢမ်ႇမႆႈ။ မၢင်ၸိူဝ်းသမ်ႉ မိူၼ်ၼင်ႇတူၼ်ႈထၢၼ် တူဝ်ၸဝ်ႈၵဝ်ႇသမ်ႉ ၶႂ်ႈၶိုၼ်ႈသုင်သုင် ယင်းၶႂ်ႈပၼ်ႁူမ်ႈၽူၺ်းပိူၼ်ႈသေၵေႃႉ။ မၢင်ၸိူဝ်းသမ်ႉ မိူၼ်ၼင်ႇဢႃႇၶၢင် ပိူၼ်ႈလၢတ်ႈသင်ၵေႃႈ ၵူမ်ႈႁူဝ်ပၼ်တိၵ်းတိၵ်း တူၺ်းသၢႆငၢႆမၼ်းသေ မေႃလႅၵ်ႈလၢႆႈသီမၼ်း။ မၢင်ၸိူဝ်းသမ်ႉ မိူၼ်ၼင်ႇယူပတ်း ႁဵတ်းလွင်ႈမူတ်းသႂ်ပၼ်ၵူၼ်းတင်းၼမ်သေတႃႉ တူဝ်မၼ်းသမ်ႉ လႆႈယူႇႁိမ်းၸွၵ်ႉႁိမ်းၸဵင်ႇယူႇတႃႇသေႇ။ မၢင်ၸိူဝ်းသမ်ႉ မိူၼ်ၼင်ႇၸေႈပႅပ်ႉငိုၼ်း မေႃႁႃတႅပ်းတတ်းပၼ်ၵႃႈၶၼ်ပိူၼ်ႈ တူဝ်မၼ်းသမ်ႉ ၵိုင်ႇငိုၼ်း 200 ၵူၺ်း။ ယိူင်ႈၵၼ်ယဝ်ႉ သမ်ႉတိူဝ်းလိူဝ်မႃး၊ ပွင်ႇၸႂ်ပၼ်ယဝ်ႉ ယိင်ႈၶႅၼ်းလိူဝ်ၵဝ်ႇထႅင်ႈ။ ၵပ်းသိုပ်ႇၵၼ်လီလီ ယင်းပၢႆၶႂ်ႈယဵပ်ႇၶိုၼ်ႈၼိူဝ်ႁူဝ်မႃး။ ပေႃးပၼ်ၼႃႈတႃလီ သမ်ႉႁဵတ်းဢမ်ႇသွင်ႇၵိၼ်ၵၼ်၊ ဝႆႉၸေႇတၼႃႇၼႃႇၵေႃႈ သမ်ႉႁဵတ်းႁႂ်ႈပိူၼ်ႈသႄႉသွမ်း၊ ပၼ်ဢွင်ႈတီႈၵေႃႈ ၸႂ်သမ်ႇမႅၼ်ၶိုၼ်ႈမႃး။ သင်ဝႃႈလႆႈထူပ်းၺႃးၵူၼ်းၸိူင်ႉၼႆၼႆၸိုင် ဢၼ်တေႁဵတ်းႁႂ်ႈတူဝ်ၸဝ်ႈၵဝ်ႇလူင်ၸႂ်လႆႈၼၼ်ႉ ၵူၺ်းမီးယူႇဢၼ်ၼိုင်ႈ။ ဢၼ်ၼၼ်ႉတႄႉ ဢုပဵၵ်ႉၶႃႇပႅတ်ႈၶဝ်လႄႈ သင်ဢမ်ႇၸႂ်ႈၸိူင်ႉၼၼ် ပွႆႇၽႃႈပႅတ်ႈၶဝ်လႄႈ။